မႂ်ႇသုင်ၶႃႈ မႂ်ႇသုင် ႁူမ်ၸူမ်းႁူမ်တွၼ်ႈ ပီႈၼွင်ႉၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်း ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃး သိုပ်ႇလဵပ်ႈႁဵၼ်းလိၵ်ႈထႆးႁဝ်းၶႃႈၵႂႃႇထႅင်ႈ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ လိၵ်ႈထႆးႁဝ်းၶႃႈ လႆႈတေၵႂႃႇ သရႃႇဢေႃ ၼႆၶႃႈၼေႃႈ၊ ပဵၼ်သရႃႇဢေႃ ၼႆၶႃႈၼေႃႈ။ ပဵၼ်တႄႉ ပဵၼ်ၼႂ်းမၢတ်ႉတြႃႇမႄႈၵူင်းယူႇ ၼႆၶႃႈၼေႃႈ။ မၼ်းဢမ်ႇပႆႇၶၢႆႉၸုမ်းမၼ်း ၼႆၶႃႈၼေႃႈ။ တိုၵ်ႉပဵၼ်ၼႂ်းမၢတ်ႉတြႃႇမႄႈၵူင်းယူႇ ၼႆၶႃႈၼေႃႈ။ ၵူၺ်းၵႃႈဝႃႈ သဵင်မၼ်းတႄႉၵေႃႈ တေၸႂ်ႉသဵင်သရႃႇဢေႃ ၼႆၶႃႈၼေႃႈ။ ဢေႃႈၶႃႈ မၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်း ၵႂႃႇၸွမ်းၵၼ် တီႈၶလိပ်ႉဝီႇတီႇဢူဝ်ႇၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်သရႃႇဢေႃ ၼႆၶႃႈၼေႃႈ။ ၽိုၵ်းဢၢၼ်ႇၶႂၢမ်း ၼႂ်းမၢတ်ႉတြႃႇမႄႈၵူင်း သရႃႇဢေႃ ၼႆၶႃႈၼေႃႈ။ ႁဝ်းၶႃႈတေၵႂႃႇလဵပ်ႈႁဵၼ်းတူၺ်း တူဝ်မႄႈမၼ်း ၼႆၶႃႈ။ တေၼမ်ၼိတ်ႉၼိုင်ႈ ၼႆၶႃႈၼေႃႈ၊ တူဝ်မႄႈမၼ်း တေၼမ်ၼိတ်ႉၼိုင်ႈ ၼႆၶႃႈ။ ၵူၺ်းၵႃႈဝႃႈ မၼ်းၵေႃႈဢမ်ႇယၢပ်ႇသင် ၼင်ႇၵဝ်ႇ ၼႆၶႃႈၼေႃႈ။ မၼ်းမိူၼ်လိၵ်ႈတႆးႁဝ်းၶႃႈၵူၺ်း ၼႆၶႃႈၼေႃႈ။ လွၵ်းလၢႆးဢၢၼ်ႇၵေႃႈ ၵေႃ ဢေႃ ငေႃ ၵွင်ႈ ၼႆၶႃႈၼေႃႈ။ ဢၢၼ်ႇၸိူင်ႉၼႆၶႃႈၼေႃႈ၊ ၵေႃ ဢေႃ ငေႃ ၵွင်ႈ ၼႆၶႃႈ။ ပေႃးပဵၼ်လိၵ်ႈတႆးႁဝ်းၶႃႈၵေႃႈ ၵ ႁွႆ င ၽႅတ်း ၵွင်ႇ ၼၼ်ႉၶႃႈၼေႃႈ။ ၵေႃ ဢေႃ ငေႃ ၵွင်ႈ၊ ၵေႃ ဢေႃ ငေႃ ၵွင်ႈ မႆႉဢဵၵ်ႇ ၵွင်ႇ၊ ၵေႃ ဢေႃ ငေႃ ၵွင်ႈ မႆႉထူဝ်း ၵွင်ႉ၊ ၵွင်ႇ ၵွင်ႇ ၵွင်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶေႃ ဢေႃ ငေႃ ၶွင် ၼႆၶႃႈ။ ၶေႃ ဢေႃ ငေႃ ၶွင် မႆႉဢဵၵ်ႇ ၶွင်ႇ၊ ၶေႃ ဢေႃ ငေႃ ၶွင် မႆႉထူဝ်း ၶွင်ႉ၊ ၶွင် ၶွင်ႇ ၶွင်ႉ ၼႆၶႃႈၼေႃႈ။ ဢၢၼ်ႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸွင် ၸွင်ႇ ၸွင်ႉ ၼႆၶႃႈ။ ဢၼ်ၼႆႉတႄႉ ပဵၼ်သဵင်တႅမ်ႇ ၼႆၶႃႈၼေႃႈ။ ၶျွင် ၶျွင်ႉ ၶျွင်ႇ ၼႆၶႃႈၼေႃႈ။ တေဢၢၼ်ႇၸိူင်ႉၼႆၶႃႈၼေႃႈ။ သွင် သွင်ႉ သွင်ႇ ၼႆၶႃႈ။ တွင် တွင်ႇ တွင်ႉ၊ ထွင် ထွင်ႉ ထွင်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွင် ယွင်ႉ ယွင်ႇ၊ ရွင် ရွင်ႉ ရွင်ႇ၊ ႁွင် ႁွင်ႇ ႁွင်ႉ ၼႆၶႃႈ။ ဢွင် ဢွင်ႇ ဢွင်ႉ၊ ႁွင် ႁွင်ႉ ႁွင်ႇ၊ ပွင် ပွင်ႇ ပွင်ႉ ၼႆၶႃႈၼေႃႈ။ ဢၢၼ်ႇဝႃႈၸိူင်ႉၼႆၶႃႈၼေႃႈ။ ၼၼ်ႉၵေႃႈ တေပဵၼ်လွၵ်းလၢႆးဢၢၼ်ႇ တူဝ်မႄႈမၼ်း ၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေၵႂႃႇလဵပ်ႈႁဵၼ်းတူၺ်း တွၼ်ႈပိုၵ်းလူမၼ်း ၼႆၶႃႈ။ တွၼ်ႈပိုၵ်းလူၵေႃႈ တေမီးၼမ်ဝႆႉဢိတ်းၼိုင်ႈ ၼႆၶႃႈၼေႃႈ။ ၽီၵွင်ႈ ၼႆၶႃႈၼေႃႈ။ ဢၢၼ်ႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉဢၢၼ်ႇဝႃႈ ၽီၵွင်ႈ ၼႆၶႃႈ။ ၽေႃ ဢီ ၽီ မႆႉဢဵၵ်ႇ ၽီး၊ ၵေႃ ငေႃ ၵွင်ႈ မႆႉထူဝ်း ၵွင်ႉ၊ ၽီၵွင်ႈ ၼႆၶႃႈၼေႃႈ။ ၽီၵွင်ႈၵေႃႈ ပဵၼ်ၸိုဝ်ႈၵူၼ်း ၼႆၶႃႈၼေႃႈ။ မေႃ ဢေႃ ငေႃ မွင်ႈ ၼႆၶႃႈ။ တေႃ ဢူ တူ မွင်ႈတူ ၼႆၶႃႈၼေႃႈ။ မွင်ႈတူၵေႃႈ ယၵ်ႉတူၺ်း ၼႆၶႃႈၼေႃႈ။ ယၵ်ႉတူၺ်း တီႈတီႈ ၼႆၶႃႈၼေႃႈ။ ထႆးၶဝ်ဝႃႈ မွင်ႈတူ ၼႆၶႃႈ။ ပေႃးၶဝ်ထၢမ်ဝႃႈ มองอะไร ၼႆၵေႃႈ ပွင်ႇဝႃႈ ယၵ်ႉတူၺ်းသင် ၼႆၶႃႈၼေႃႈ။ တီႈပွင်ႇၸိူင်ႉၼႆၶႃႈၼေႃႈ။ ၾေႃ ငေႃ ၾွင်ႈ၊ ၼေႃ ၼမ် မႆႉထူဝ်း ၼမ်ႉ၊ ၾွင်ၼမ်ႉ ၼႆၶႃႈၼေႃႈ။ ၾွင်ၼမ်ႉၵေႃႈ ပဵၼ်ၽေႃႉၶႃႈၼေႃႈ၊ ပဵၼ်ၽေႃႉ ဢၼ်တီႈပိူၼ်ႈၵႆႉဢဝ်သႂ်ႇသိူဝ်ႈၶူဝ်းႁႃႉ ႁႂ်ႈမၼ်းဢူၼ်ႈဢူၼ်ႈ ၼၼ်ႉၶႃႈၼေႃႈ။ ၶဝ်ဝႃႈ ၽွင်ၼမ်ႉ ၼႆၶႃႈ။ ၸေႃ ငေႃ ၸွင်ႈ၊ ဝေႃ ဢီ ဝႆ မႆႉထူဝ်း ဝႆႉ၊ ၸွင်ႈဝႆႉ ၼႆၶႃႈၼေႃႈ။ ၸွင်ႈဝႆႉၵေႃႈ ပွင်ႇဝႃႈ မိူၼ်ၸိူင်ႉဝႃႈ ႁဝ်းၶႃႈတေၵႂႃႇၶၢႆၶွင်ၼႂ်းပွႆးယဝ်ႉၵေႃႈ ႁဝ်းၶႃႈၵႂႃႇဢဝ်တီႈဝႆႉ ၼၼ်ႉၶႃႈၼေႃႈ။ ႁဝ်းၶႃႈၵႂႃႇမၢႆတီႈဝႆႉ ဢဝ်တီႈဝႆႉ ၼၼ်ႉၶႃႈၼေႃႈ။ ထႆးၶဝ်ဝႃႈ ၸွင်ႈဝႆႉ ၼႆၶႃႈ။ ၶေႃ ငေႃ ၶွင်၊ တေႃ ငေႃ တွင်း၊ ၶွင်တွင်း ၼႆၶႃႈၼေႃႈ။ ၶွင်တွင်းၵေႃႈ ပဵၼ်ၶွင်မွင် ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၽၵ်းၵၢတ်ႇသူမ်ႈမွင်ႁႃႉ၊ ထူဝ်ႇၽူးမွင်ႁႃႉ၊ ထူဝ်ႇၼဝ်ႈမွင်ႁႃႉ ၼႆၶႃႈၼေႃႈ။ ထႆးၶဝ်ဝႃႈ တွင်း ၼႆၶႃႈၼေႃႈ။ ပေႃးပဵၼ် ၽၵ်းၵၢတ်ႇသူမ်ႈမွင်ၵေႃႈ ၶဝ်ဝႃႈ ၽၵ်းၵၢတ်ႇတွင်း ၼႆၶႃႈၼေႃႈ။ တီႈဝႃႈၸိူင်ႉၼႆၶႃႈၼေႃႈ။ သေႃ ဢီ သီ၊ ထေႃ ငေႃ ထွင်၊ သီထွင် ၼႆၶႃႈ။ သီထွင်ၵေႃႈ ပဵၼ်သီၶမ်း ၼၼ်ႉၶႃႈၼေႃႈ။ ရေႃ ဢႃ ရ၊ ယေႃ ငေႃ ယွင်၊ ရယွင်း ၼႆၶႃႈၼေႃႈ။ ရယွင်းၵေႃႈ ပဵၼ်ၸိုဝ်ႈဝဵင်း တၢင်းပွတ်းၸၢၼ်း ၼႆၶႃႈၼေႃႈ၊ ၼႂ်းမိူင်းထႆးၶႃႈၼေႃႈ၊ တၢင်းပွတ်းၸၢၼ်း ၼႆၶႃႈ။ ရေႃ ငေႃ ရွင်၊ ထေႃ ထဝ်ႈ မႆႉထူဝ်း ထဝ်ႈ၊ ရွင်ထဝ်ႈ ၼႆၶႃႈၼေႃႈ။ ရွင်ထဝ်ႈၵေႃႈ ပဵၼ်ၶျႅပ်းတိၼ် ၼႆၶႃႈ။ ရေႃ ငေႃ ရွင်၊ ရေႃ ဢူ ရူ၊ ရွင်ရူ ၼႆၶႃႈၼေႃႈ။ ရွင်ရူၵေႃႈ ၸၢမ်းတူၺ်း ၼႆၶႃႈၼေႃႈ။ ပေႃးဝႃႈ ၸၢမ်းတူၺ်းၵေႃႈ လွင်ရူ ၼႆၶႃႈ။ ၶဝ်ဝႃႈၸိူင်ႉၼႆၶႃႈၼေႃႈ။ တေႃ ဢီ တီ၊ သေႃ ငေႃ သွင်၊ တီသွင် ၼႆၶႃႈၼေႃႈ။ တီသွင်ၵေႃႈ ပွင်ႇဝႃႈ တဵင်ႈၶိုၼ်းၸႂ်ႉ ၼႆၶႃႈၼေႃႈ၊ တဵင်ႈၶိုၼ်း 1 မူင်း 2 မူင်း ၼႆၶႃႈၼေႃႈ၊ ၵၢင်ၶိုၼ်း 2 မူင်း ၼႆၶႃႈၼေႃႈ။ ပေႃးပီႈၼွင်ႉထႆးၵေႃႈ ၼႆႉတေဢမ်ႇႁွင်ႉမိူၼ်ႁဝ်း ၼႆၶႃႈၼေႃႈ။ ႁဝ်းၶႃႈတေႁွင်ႉဝႃႈ ပေႃးၵၢင်ၶိုၼ်းၵေႃႈ ၵၢင်ၶမ်ႈ 7 မူင်း ၵၢင်ၶမ်ႈ 8 မူင်း ၼႆၶႃႈၼေႃႈ။ ပေႃးပဵၼ်တဵင်ႈၶိုၼ်းၼႆၵေႃႈ ၵမ်ႈၼမ် ၵူၼ်းတၢင်းမိူင်းႁဝ်း ၵႆႉဝႃႈ ၼၢႆႇပႅၼ်ႇၵမ်းသွင်ၵမ်းၼႆၶႃႈၼေႃႈ။ ၶဝ်ၵႆႉဝႃႈၸိူင်ႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ 1 မူင်းၵၢင်ၶိုၼ်း 2 မူင်းၵၢင်ၶိုၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူင်းထႆးၼႆႉ ၶဝ်ဝႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈ 6 မူင်းၵၢင်ၶမ်ႈၼႆ ၶဝ်တေဝႃႈ 6 โมงตอนเย็นၼႆ ၶဝ်တေဝႃႈၸိူင်ႉၼႆၶႃႈၼေႃႈ။ ပေႃး 7 မူင်းႁူဝ်ၶမ်ႈ ပေႃး 7 မူင်းၵၢင်ၶမ်ႈသမ်ႉ ၶဝ်ဝႃႈ 1 ทุ่มၼႆၶႃႈၼေႃႈ။ ၶဝ်တေဝႃႈၸိူင်ႉၼႆၶႃႈၼေႃႈ၊ 1 ทุ่มၼႆၶႃႈ။ ပေႃး 8 မူင်းၵေႃႈ 2 ทุ่ม၊ ပေႃးဝႃႈ 9 မူင်းၵၢင်ၶိုၼ်း ၶဝ်ဝႃႈ 3 ทุ่มၼႆၶႃႈၼေႃႈ။ ပေႃးဝႃႈ 10 မူင်းၵေႃႈ ၶဝ်ဝႃႈ 4 ทุ่มၼႆၶႃႈ။ ပေႃး 11 မူင်းၵၢင်ၶိုၼ်းၼႆ ၶဝ်ဝႃႈ 5 ทุ่มၼႆၶႃႈၼေႃႈ။ ပေႃးတဵင်ႈၶိုၼ်းၵေႃႈ ၶဝ်ဝႃႈ เที่ยงคืนၼႆၶႃႈၼေႃႈ။ မိူၼ်ၵၼ်တင်းႁဝ်းၵူၺ်းၼႆၶႃႈၼေႃႈ။ ပေႃးပဵၼ်ဝၢႆး ပေႃးပဵၼ် 1 မူင်းၵၢင်ၶိုၼ်းၼႆ ၶဝ်ဝႃႈ ตี ၼႆၶႃႈၼေႃႈ၊ ตี 1 ၼႆၶႃႈ။ ပေႃးပဵၼ်တဵင်ႈၶိုၼ်း ပေႃးပဵၼ် 2 မူင်းၵၢင်ၶိုၼ်း ၶဝ်ဝႃႈ ตี 2 ၼႆၶႃႈ။ ပေႃးပဵၼ် 3 မူင်း ตี 3၊ ပေႃးပဵၼ် 4 ตี 4၊ ပေႃးပဵၼ် 5 ၵေႃႈ ตี 5 ၼႆၶႃႈၼေႃႈ။ ပေႃးပဵၼ် 6 ၵေႃႈ 6 โมงเช้า ၼႆၶႃႈ ဝႃႈၸိူင်ႉၼႆၶႃႈၼေႃႈ။ ပီႈၼွင်ႉထႆးၵေႃႈ တေႁွင်ႉၸိူင်ႉၼႆၶႃႈၼေႃႈ။ ပီႈၼွင်ႉၵေႃႈ တွင်းဝႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶေႃႈ ငေႃႈ ၶွင် မႆႉ တူဝ် ၶွင်ႈ ၸွႆႈၸႂ် ၶွင်ႉၸႂ် ၼႆၶႃႈၼေႃႈ။ ၶွင်ႉၸႂ်ၵေႃႈ ၶမ်ၸႂ်သေၸိူဝ်ႉသေမဵဝ်းၼႆၶႃႈၼေႃႈ။ ထႆးၶဝ်ဝႃႈ ၶွင်ႉၸႂ် ၼႆၶႃႈ။ ၸေႃႇ ငေႃႇ ၸွင်ႇ မႆႉ တူဝ် ၸွင်ႈ ရေႃး ရူး ၸွင်ႈလူ ၼႆၶႃႈၼေႃႈ။ ၸွင်ႈလူၵေႃႈ မွင်းတူၺ်း ၼႆၶႃႈၼေႃႈ။ ၵူမ်ႈတူၺ်း ၼႆၶႃႈၼေႃႈ။ ထႆးၶဝ်ဝႃႈ ၸွင်ႈလူ ၼႆၶႃႈ။ ၵေႃႇ ငေႃႇ ၵွင် မွႆႇ မႆႇ မႆႉ ထူဝ် မႆႉ ၵွင်မႆႉ ၼႆၶႃႈၼေႃႈ။ ၵွင်မႆႉၵေႃႈ ပွင်ႇဝႃႈ ၵွင်မႆႉၼၼ်ႉၶႃႈၼေႃႈ။ မိူၼ်ၵၼ်ၵူၺ်း ၼႆၶႃႈၼေႃႈ။ ၶျေႃႇ ငေႃႇ ၶျွင် မႆႉ ၶျွင်ႈ သေႃႇ ငေႃႇ သွင် ၶျွင်ႈသွင် ၼႆၶႃႈၼေႃႈ။ ၶျွင်ႈသွင်ၵေႃႈ ပဵၼ် ၶျွင်ႈ 1 ၶျွင်ႈ 2 ၼႆၶႃႈၼေႃႈ။ တီႈႁဝ်းၶႃႈတူၺ်းထီႇဝီႇ ၼႆၶႃႈၼေႃႈ။ ၼွႆႉ ၼႆႉ သေႃႇ ငေႃႇ သွင် မႆႉ သွင်ႈ ၼႂ်းသွင်ႈ ၼႆၶႃႈၼေႃႈ။ ၼႂ်းသွင်ႈၼႆႉ ပဵၼ်မိူၼ်ၸိူင်ႉၼင်ႇဝႃႈ ၵူၼ်းတီႈတေမႃးႁွင်ႉၽဵင်းၵေႃႈ ႁႂ်ႈမၼ်းႁွင်ႉၸွမ်းၵၼ် ပဵၼ်သိူင်း ပဵၼ်သိူင်း ၼႆၶႃႈၼေႃႈ။ ထႆးၶဝ်ဝႃႈ ၼႂ်းသွင်ႈ ၼႆၶႃႈ။ တီႈဝႃႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈတေသိုပ်ႇၵႂႃႇထႅင်ႈဢၼ်ၼႆၶႃႈ။ တွၼ်ႈပိုၵ်းလူင် ၶႂ်ႈၼမ်ဝႆႉ ၼႆၶႃႈၼေႃႈ။ ထေႃႇ ငေႃႇ ထွင်ႇ မႆႉ ထွင်ႈ ၸွမ် ၸမ်ႈ ထွင်ႈၸမ်ႈ ၼႆၶႃႈၼေႃႈ။ ထွင်ႈၸမ်ႈၵေႃႈ ပွင်ႇဝႃႈ ၵျၢၵ်ႈႁႂ်ႈမၼ်းလႆႈဢူမ်ၸပ်းသူပ်း ၼႆၶႃႈၼေႃႈ။ ႁွင်ႉဝႃႈ ထွင်ႈၸမ်ႈ ၼႆၶႃႈ။ ၼေႃႇ ငေႃႇ ၼွင် မႆႉ ၼွင်ႉ ၵွႆ ၵႆ မႆႉ ၵႆႇ ၼွင်ႉၵႆႇ ၼႆၶႃႈၼေႃႈ။ ၼွင်ႉၵႆႇၵေႃႈ ပွင်ႇဝႃႈ ၶႃလူင်ၵႆႇ ၼၼ်ႉၶႃႈၼႃႇ။ ထႆးၶဝ်ဝႃႈ ၼွင်ႉၵႆႇ ၼႆၶႃႈ။ ပေႃႇ ငေႃႇ ပွင် မႆႉ ထူဝ် ပွင်ႉ မွႆႇ မႆႇ မႆႉ ထူဝ် မႆႉ ပွင်ႉမႆႉ ၼႆၶႃႈၼေႃႈ။ ပွင်ႉမႆႉၵေႃႈ ပွင်ႇဝႃႈ မႆႉတီႈပဵၼ်ပွင်ႈ ပဵၼ်ပွင်ႈ ၼၼ်ႉၶႃႈၼေႃႈ။ ယေႃႇ ငေႃႇ ယွင် မႆႉ ယွင်ႈ ပေႃႇ ပဝ်ႇ ၼႆႉပဵၼ် မႆႉယႃႈမူၵ်း သဵင်သွၼ်ႉ ၼႆၶႃႈၼေႃႈ။ ပဝ်ႇပဝ်ႇ ယွင်ႈပဝ်ႇပဝ်ႇ ၼႆၶႃႈၼေႃႈ။ ယွင်ႈပဝ်ႇပဝ်ႇၵေႃႈ ပွင်ႇဝႃႈ မၼ်းၸင်ႇဝႃႈ မီးၵူၼ်းၵေႃႉတီႈၵႂႃႇလၵ်ႉၶူဝ်းၶွင်ပိူၼ်ႈ ၼႆၶႃႈၼေႃႈ။ ၵႂႃႇယိပ်းဢဝ်လူတ်ႉလႆႈ ၼႆၶႃႈၼႃႇ။ မၼ်းယိၼ်းသဵင် ၼႆၶႃႈၼေႃႈ။ ထႆးၶဝ်ဝႃႈ ယွင်ႈပဝ်ႇပဝ်ႇ ၼႆၶႃႈ။ ရေႃႇ ငေႃႇ ရွင် မႆႉ ထူဝ် ရွင်ႉ ၽေႃႇ ရေႃႇ ဢေႇ ငေႃႇ ၽဵင်ႇ ရွင်ႉၽဵင်ႇ ၼႆၶႃႈၼေႃႈ။ ရွင်ႉၽဵင်ႇၵေႃႈ ပွင်ႇဝႃႈ ႁွင်ႉၵႂၢမ်း ၼၼ်ႉၶႃႈၼေႃႈ။ ႁေႃ ငေႃႇ ႁွင်ႇ မႆႉ ထူဝ် ႁွင်ႉ သေႃႇ ဢူႇ သူႇ ၶေႃႇ ဢႃႇ ၶႃ ၼႆၶႃႈၼေႃႈ။ ၶေႃႇ ဢႃႇ ၶႃ ၼႆၶႃႈ။ ႁွင်ႉသူႇၶႃ ၼႆၶႃႈၼေႃႈ။ ႁွင်ႉသူႇၶႃၵေႃႈ ပွင်ႇဝႃႈ ႁွင်ႈၼမ်ႉႁွင်ႈၽၢႆ ၼႆၶႃႈၼေႃႈ။ ႁွင်ႈၼမ်ႉႁွင်ႈၽၢႆ ၼႆၶႃႈၼေႃႈ။ ပေႃးဝႃႈ ပီႈၼွင်ႉၶႃႈ ၵႂႃႇတီႈလႂ်သေဢမ်ႇဝႃႈၶႃႈၼေႃႈ၊ ပဵၼ်တီႈတႃႈလူတ်ႉသေဢမ်ႇဝႃႈ ပဵၼ်တီႈပိူၼ်ႈထႅမ်ၼမ်ႉမၼ်းသေဢမ်ႇဝႃႈၼႆ ပေႃးဝႃႈ ပီႈၼွင်ႉၶႃႈ ၵႂႃႇၼႆ တေႁၼ်ၶဝ်တႅမ်ႈဝႆႉဝႃႈ ႁွင်ႈသူႇၶႃ ၼႆၶႃႈၼေႃႈ။ ၶဝ်ဢမ်ႇတႅမ်ႈဝႆႉဝႃႈ ႁွင်ႈၼမ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၢင်တီႈၵေႃႈ တႅမ်ႈယူႇ ၼႆၶႃႈၼေႃႈ။ ၵမ်ႈၼမ်တႄႉၵေႃႈ တေတႅမ်ႈဝႃႈ ႁွင်ႈသူႇၶႃ ၼႆၶႃႈၼေႃႈ။ ပဵၼ်ၵႂၢမ်းႁၢင်ႈလီ ၼၼ်ႉၶႃႈၼေႃႈ။ တီႈတႄႉၵေႃႈ ပဵၼ်ႁွင်ႈၼမ်ႉႁွင်ႈၽၢႆ ၼၼ်ႉၶႃႈၼေႃႈ။ ပေႃႇ ငေႃႇ ပွင်ႇ မႆႉ ထူဝ် ပွင်ႉ ၵေႃႇ ဢႃႇ ၼေႃႇ ၵၼ် ပွင်ႉၵၼ် ၼႆၶႃႈ။ ပွင်ႉၵၼ်ၵေႃႈ ႁႄႉႁၢမ်ႈဝႆႉ ႁႄႉႁၢမ်ႈဝႆႉၵွၼ်ႇ ဢွၼ်တၢင်းမၼ်းပႆႇပဵၼ် ၼၼ်ႉၶႃႈၼေႃႈ။ ႁႄႉႁၢမ်ႈဝႆႉဢွၼ်တၢင်း ၼၼ်ႉၶႃႈၼေႃႈ။ ထႆးၶဝ်ဝႃႈ ပွင်ႉၵၼ် ၼႆၶႃႈ။ ၾေႃႇ ငေႃႇ ၾွင်ႇ မႆႉ ထူဝ် ၾွင်ႉ ရေႃႇ ငေႃႇ ရွင်ႇ မႆႉ ထူဝ် ရွင်ႉ ၾွင်ႉလွင်ႉ ၼႆၶႃႈၼေႃႈ။ ၾွင်ႉလွင်ႉၵေႃႈ မိူၼ်ၸိူင်ႉၼင်ႇဝႃႈ မီးၵူၼ်းၵေႃႉ ၵႂႃႇယိၼ်းပိူၼ်ႈဝၢင်းမၼ်း ယဝ်ႉၵေႃႈ မၼ်းႁူႉၵေႃႉၼၼ်ႉၶႃႈၼေႃႈ ဝႃႈပိူၼ်ႈဝၢင်းမၼ်း မၼ်းၵေႃႈဢမ်ႇၵႄႈၼပ်ႉၸႂ် ယဝ်ႉၵေႃႈ မိူဝ်းတိူင်ႇပူႇၵၢင်ႉၼၼ်ႉၶႃႈၼေႃႈ။ ထႆးၶဝ်ႁွင်ႉဝႃႈ ၾွင်ႉလွင်ႉ ၼႆၶႃႈ။ ၼေႃႇ ဢမ်ႇၼမ် မႆႉ ထူဝ် ၼမ် ၽေႃႇ ရေႃႇ ဢီႇ ၵေႃႈ ၽရိၵ်ႉ ဢေႃႇ ငေႃႇ ဢွင်ႇ မႆႉ ဢဵၵ်ႇ ဢွင်ႇ ၼမ်ႉၽရိၵ်ႉဢွင်ႇ ၼႆၶႃႈၼေႃႈ။ ၼမ်ႉၽရိၵ်ႉဢွင်ႇၵေႃႈ ပွင်ႇဝႃႈ ၼမ်ႉၽရိၵ်ႉဢွင်ႇၶႃႈၼေႃႈ မိူၼ်ၵၼ်ၵူၺ်းၼႆၶႃႈ။ ၼမ်ႉၽရိၵ်ႉဢွင်ႇ ၼႆၶႃႈၼေႃႈ။ မေႃ ဢေ မႄ မႆႉ ဢဵၵ်ႇ မႄႈ ႁေႃ ဢေႃ ငေႃႇ ႁွင်ႇ မႆႉ ထူဝ် ႁွင်ႉ သေႃ ၼေႃ သွၼ် မႄႈႁွင်ႉသွၼ် ၼႆၶႃႈၼေႃႈ။ မႄႈႁွင်ႈသွၼ်ၵေႃႈ ပဵၼ်ၸိုဝ်ႈဝဵင်းၼၼ်ႉၶႃႈၼေႃႈ။ ႁေႃ ဢေႃ ႁွင်ႇ မႆႉထူဝ် ႁွင်ႉ ၼွမ် ၼမ် မႆႉထူဝ် ၼမ် ႁွင်ႈၼမ် ၼႆၶႃႈၼေႃႈ။ ႁွင်ႈၼမ်ၵေႃႈ ပွင်ႇဝႃႈ ႁွင်ႈၼမ်ႉ ထၢင် ႁွင်ႈၽၢႆၼၼ်ႉၶႃႈၼေႃႈ။ ႁွင်ႈၼမ်ႉ ႁွင်ႈၽၢႆၼႆၶႃႈ။ ရေႃ ငေႃ ရွင် မႆႉထူဝ် ရွင် ႁေႃ ဢႆ ႁႆ မႆႉထူဝ် ႁႆႉ ရွင်ႁႆႉ ၼႆၶႃႈၼေႃႈ။ ရွင်ႁႆႉၵေႃႈ ပွင်ႇဝႃႈ ႁွင်ႉႁႆႈၼၼ်ႉၶႃႈၼေႃႈ။ ႁႆႈတူဝ်ၼႆႉတႄႉ တင်းႁႆႈတူဝ်ၼႆႉ မိူၼ်ၵၼ်ၼႆၶႃႈ။ သဵင်ဢွၵ်ႇတႄႉ မိူၼ်ၵၼ်ၶႃႈၼေႃႈ။ ႁႆႈဢၼ်ၼႆႉ ပဵၼ်မႆႉမႃးလၢႆးၼႆၶႃႈၼေႃႈ။ ႁႆႈတူဝ်ၼႆႉ ပဵၼ်ဝႃႈ ႁွင်ႉႁႆႈၼၼ်ႉၶႃႈၼေႃႈ။ ႁႆႈဢၼ်ၼႆႉ ပဵၼ်မႆႉမူၼ်ႈၼႆၶႃႈၼေႃႈ။ သရႃႉဢႆႉ မႆႉမူၼ်ႈၼႆၶႃႈ။ ႁႆႈတူဝ်ၼႆႉသမ်ႉ ပဵၼ်ပၼ်ၶွင်ပိူၼ်ႈၼၼ်ႉၶႃႈၼေႃႈ။ ႁႆႈၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် လွၵ်းလၢႆးဝႃႈ လွၵ်းလၢႆးဢၢၼ်ႇ သရႃႉဢေႃ ၼႆၶႃႈၼေႃႈ။ ၼႂ်းမၼ်းတြႃးမႄႈၵူင်းၼႆၶႃႈၼေႃႈ။ ႁဝ်းၶႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၽိုၵ်းဝႃႈ ၽိုၵ်းဢၢၼ်ႇ ၽိုၵ်းတႅမ်ႈ ၽိုၵ်းတႅမ်ႈ ၽိုၵ်းဢၢၼ်ႇၵၼ်ၼႆၶႃႈၼေႃႈ။ ၼင်ႇႁိုဝ်တေၸူဝ်ႈလႆႈၸူဝ်ႈမေႃၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ၽိုၵ်းဢၢၼ်ႇၸွမ်းဝႃႈၸွမ်းတီႈၵွင် တေၵၼ်လႆႈၵႂႃႇၵူၺ်းမၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ လူဝ်ႇလႆႈၵႆႉတႅမ်ႈၼႆၶႃႈၼေႃႈ။ ပေႃးဢမ်ႇၵႆႉတႅမ်ႈၵေႃႈ ၸၢင်ႈလိုမ်းၼႆၶႃႈၼေႃႈ။ မိူၼ်ၸိူင်ႉၶႃႈၵေႃႈ မၢင်ပွၵ်ႈၼႆ ပေႃးဢမ်ႇလႆႈတႅမ်ႈႁိုင်ၼႃႇၼႆ ပေႃးမႃးတႅမ်ႈၼႆ မၢင်ပွၵ်ႈၵႆႉလိုမ်းပႅတ်ႈၶႃႈၼေႃႈ။ လႆႈၵႂႃႇတူၺ်းၶိုၼ်းၼႆၶႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဢမ်ႇၸႂ်ႈတီႈၶႃႈၼႆၶႃႈၼေႃႈ ပဵၼ်လိၵ်ႈထႆးၼႆဢေႃႈ။ ပေႃးၶႃႈဢမ်ႇၵႆႉတႅမ်ႈၼႆ မၼ်းၸၢင်ႈလူင်ၸၢင်ႈလိုမ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈတေလႆႈၵႆႉတႅမ်ႈ ၵႆႉဝႃႈ ၵႆႉဢၢၼ်ႇ ထိုင်ၸႃႉလႆႈၼႆၶႃႈၼေႃႈ ထိုင်ၵႂၢႆးလႆႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးပၼ်ၼႅင်ႈပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈမႃးတႃႇသေႇၼႆၶႃႈၼေႃႈ။ ယဝ်ႉၵေႃႈ မႃးလဵပ်ႈႁဵၼ်းတိတ်းတၢမ်း ႁဵၼ်းလိၵ်ႈထႆးၵႂႃႇၸွမ်းၵၼ်ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶႃႈ ပႆႇလႆႈတိတ်းတၢမ်းၼႆၵေႃႈ ၽၢၵ်ႇတိတ်းတၢမ်း ၵူတ်းလၢႆႉ ၵူတ်းသျႄးၼႆၶႃႈၼေႃႈ။ တိတ်းတၢမ်းတူၺ်းဝီႇတီႇဢူဝ်ႇၶႃႈႁဝ်း ၽၢၼ်ႇယူႇထုပ်ႉသေဢမ်ႇဝႃႈ တၢင်းၽဵတ်ႉၾဵတ်ႉပုၵ်ႉသေဢမ်ႇဝႃႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၶိုၼ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပွၵ်ႈၼႃႈမႃး ႁဝ်းၶႃႈၸင်ႇၵွႆႈၵႂႃႇထႅင်ႈဢၼ်မႂ်ႇၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။